မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇ ပၢင်ပွႆးဝၼ်းၵိူတ်ႇတပ်ႉသိုၵ်းၸိုင်ႈတႆး SSA တီႈဝၢၼ်ႈႁႆး မီးတူဝ်တႅၼ်း RCSS တင်း UWSA ဢိၵ်ႇၸုမ်းဢူၺ်းလီလၢႆၸုမ်းၶဝ်ႈႁူမ်ႈ။ ပီႈၼွင်ႉၵူၼ်းမိူင်းယွင်ႁူၺ်ႈ တေဢၢၼ်းပူၵ်းပၵ်းၶုၼ်ႁၢင်ႈတွင်း ၸဝ်ႈၾႃႉလူင်ယွင်ႁူၺ်ႈ တီႈၶုမ်ၵုတ်ႉမၼ်းၸဝ်ႈ ၸဵမ်ၸိူဝ်းၼႆႉၶႃႈဢေႃႈ။ ပၢင်ပွႆးဝၼ်းၵိူတ်ႇတပ်ႉသိုၵ်းၸိုင်ႈတႆး SSA ၸတ်းႁဵတ်းတီႈငဝ်ႈငုၼ်းဝၢၼ်ႈႁႆး မီးတူဝ်တႅၼ်း RCSS တင်း UWSA ဢိၵ်ႇၸုမ်းဢူၺ်းလီလၢႆလၢႆၸုမ်းၶဝ်ႈႁူမ်ႈ။ တီႈဢၼ်ႁဝ်းၶႃႈႁဵတ်းသၢင်ႈမႃး တီႈတပ်ႉသိုၵ်းႁဝ်း ၵေႃႇသၢင်ႈလႆႈမႃး ၶၢဝ်းတၢင်း 50 ပီပၢႆသေၼႆႉၼေႃႈ ႁဝ်းယိူင်းထိုင် တီႈပၢင်ပွႆးၼႆႉ ယိူင်းထိုင် တပ်ႉႁဝ်းၵေႃႈ ႁဝ်းမီးလွင်ႈၵေႃႇတိုတ်ႉၽွမ်ႉႁူမ်ႈၵၼ် တင်းၵူၼ်းမိူင်းႁဝ်း ယဝ်ႉၵေႃႈ တင်းသင်ႇၶၸဝ်ႈၶဝ် ဢဝ်တိုဝ်ႉတၢင်းလွင်ႈ တင်းတပ်ႉသိုၵ်းႁဝ်းသေၼႆႉ ႁႂ်ႈလႆႈႁူပ်ႉလႆႈၺႃးၵၼ်ႁေ မိုတ်ႈၶိုဝ်းၸမ်ၸႂ်ၵၼ်ႁေ ပေႃးယူႇၸမ်ၵၼ်ၼႆၵေႃႈ မၼ်းႁွမ် ဢိတ်းၼိုင်ႈၵႂႃႇၼေႃႈ။ ပေႃးၵႆၵၼ်ၼႃႇ မႃးၽၢၵ်ႇၵႂၢမ်းႁႃၵၼ်ၼႆၵေႃႈ လွင်ႈၶွတ်ႇလိူတ်ႈၽွမ်ႉႁူမ်ႈႁဝ်းၸိူဝ်းၼႆႉ မၼ်းယၢႆႈၼေႃႈ မၼ်းပဵၼ်ၼႆ ပွင်ႇဝႃႈ ယိူင်းထိုင်တီႈၵၢၼ်ၽွမ်ႉႁူမ်ႈႁဝ်း ၵူႈၽၢႆႇၵူႈတၢင်း တင်းပႃႇတီႇတပ်ႉသိုၵ်းႁဝ်းလႄႈ တင်းၵူၼ်းမိူင်းလႄႈသင် တင်းပႃႇတီႇတပ်ႉသိုၵ်း တေႃႇတပ်ႉသိုၵ်း တပ်ႉသိုၵ်းႁဝ်းတႆးႁဝ်းၼင်ႇၵၼ်လႄႈသင် တပ်ႉသိုၵ်းတၢင်ႇမူႇတၢင်ႇၸုမ်းလႄႈသင် တႄႉၵႂႃႇၸိူဝ်းၼႆႉၼႆၵေႃႈ ႁႂ်ႈပေႃးပဵၼ်မႃးၼမ်ႉၸႂ်ဢၼ်ၼိုင်ႈဢၼ်လဵဝ်ၵၼ် ယိူင်းဢၢၼ်းထိုင်ၸိူဝ်းၼႆႉ ႁႂ်ႈႁဝ်းၶႃႈႁဵတ်းသၢင်ႈမႃး။ ဝၼ်းထီႉ 24 လိူၼ်ဢေႇပရႄႇၼႆႉ ပဵၼ်ဝၼ်းၵိူတ်ႇတပ်ႉသိုၵ်းၸိုင်ႈတႆး SSA ၶွပ်ႈတဵမ် 54 ပီလႄႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸတ်းႁဵတ်းပၢင်ပွႆးဝၼ်းၵိူတ်ႇ။ ပၢင်ၵႅဝ်ႈၸတ်းႁဵတ်းတီႈငဝ်ႈငုၼ်းဝဵင်းမႂ်ႇဝၢၼ်ႈႁႆး ၸႄႈဝဵင်းၵေးသီး ၸိုင်ႈတႆးပွတ်းၸၢၼ်း။ ယၢမ်းလဵဝ်ၼႆႉ မၼ်းပဵၼ်ၽွင်းဢယေးယႂ်ႇတႃႇတႆးႁဝ်း၊ တႆးႁဝ်းမၼ်းလူဝ်ႇၽွမ်ႉၵၼ်ၼႃႇ၊ လူဝ်ႇပွင်ႇၸႂ်ၵၼ်၊ ၸႂ်ႈမူႇလဵဝ် ၸုမ်းလဵဝ်သေတႃႉဝႃႈ ၸုမ်းတင်းၸုမ်း မၼ်းလူဝ်ႇပွင်ႇၸႂ်ၵၼ်ၼႄႇ၊ လူဝ်ႇမေႃၸွႆႈၵၼ်ၵႂႃႇၼေႃႈ၊ လူဝ်ႇပၼ်ႁႅင်းၸႂ်ႁႅင်းတူဝ်ၸိူဝ်းၼၼ်ႉၵၼ်ၵႂႃႇၼေႃႈ။ တေလႆႈဝႃႈ ပီၼႆႉၼႆႉ ဢၼ်ပႅၵ်ႇပိူင်ႈမၼ်းၶႃႈတႄႉ မိူၼ်ၸိူင်ႉၵူႈပီ မိူၼ်ၸိူင်ႉသိူဝ်ၽိူၵ်ႇႁဝ်းၶႃႈ မွၵ်ႇၵေႃႈဢမ်ႇမႃးၼေႃႈ၊ ဢမ်ႇမႃးၶဝ်ႈႁူမ်ႈ။ ပီၼႆႉ ပႃႇတီႇသိူဝ်ၽိူၵ်ႇၵေႃႈမႃး၊ တေလႆႈဝႃႈ လွင်ႈၶွၼ်ႈတုမ်ႁဝ်းမၼ်းမႃးယူႇၼေႃႈ၊ မိူၼ်ၸိူင်ႉ RCSS ၵေႃႈမႃးယူႇ၊ မိူၼ်ၸိူင်ႉ ပျီႇတူႉၸိတ်ႉ ၸိူဝ်းပဵၼ်တႆးႁဝ်းၸိူဝ်းၼႆႉၵေႃႈမႃးယူႇ၊ မိူၼ်ၸိူင်ႉ မႁႃမိတ်ႉဢူၺ်းလီႁဝ်း မိူၼ်ၸိူင်ႉ မိူင်းလႃးလႄႈသင် ပၢင်သၢင်းလႄႈသင်ၼႆၵေႃႈ ၶဝ်ၵေႃႈမႃး။ တေလႆႈဝႃႈ လၢၵ်ႇလၢႆးၼႆႉ ၸိူဝ်းၼႆႉ ဢၼ်ယၢမ်ႈမႃးၵေႃႈမႃးယူႇၼႆႉ တေလႆႈဝႃႈ မၼ်းတိူဝ်းတွၼ်းမီးလီလိူဝ်မႃးလိူဝ်ၵဝ်ႇ။ ႁဝ်းၶႃႈႁၢင်ႈႁႅၼ်းဝႃႈ မၼ်းတေဢမ်ႇယႂ်ႇထၢင်ႇၼႆၼႆၵေႃႈ ၼႆၵေႃႈ သမ်ႉယႂ်ႇမႃး။ ၶွပ်ႈထူၼ်ႈ 54 ပီ ဝၼ်းမိူဝ်ႈၼႆႉ။ ၼႂ်းပၢင်ၵႅဝ်ႈၼၼ်ႉ ၸဝ်ႈဢွင်ႇမျႃႉ တၢင်တူဝ်တပ်ႉသိုၵ်း RCSS/SSA သေ ၶဝ်ႈႁူမ်ႈ။ လိူဝ်ၼၼ်ႉ တူဝ်တႅၼ်းတပ်ႉသိုၵ်းဝႃႉ UWSA၊ တပ်ႉသိုၵ်းမိူင်းလႃး NDAA၊ ပႃႇတီႇႁူဝ်သိူဝ် SNLD လႄႈ ပႃႇတီႇသိူဝ်ၽိူၵ်ႇ SNDP ၵေႃႈ ၶဝ်ႈႁူမ်ႈပႃး။ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ထူၼ်ႈထိုင်မႃး 25။ ၸိူဝ်းပဵၼ်လုၵ်ႈဢွၼ်ႇၸွမ်း ၸိူဝ်းႁဝ်းၶႃႈၼႆႉၶႃႈ။ တီႈပၢင်ၵႅဝ်ႈၼၼ်ႉ ၸွမ်သိုၵ်းလူင်သိူဝ်ထႅၼ်ႈ ၽူႈၼမ်းၼႃႈမၢႆၼိုင်ႈ မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်။ ဝၢႆးၼၼ်ႉ ၸဝ်ႈသိုၵ်းၸၢႆးသု ၽူႈၼမ်းၼႂ်းမၢႆသွင်သမ်ႉ လူဢၢၼ်ႇၽိုၼ်လိၵ်ႈ ဢၼ်ႁူဝ်ပဝ်ႈလူင် ၸွမ်သိုၵ်းလူင်ပၢင်ၾႃႉ သူင်ႇယိုၼ်ႈမႃး။ လိူဝ်ၼၼ်ႉ မီးလူဢၢၼ်ႇၼႄ ပိုၼ်းၵႅပ်ႈတပ်ႉသိုၵ်းၸိုင်ႈတႆး SSA။ 54 ပီ လီငၢမ်းယဝ်ႉသေ ယူႇတီႈၵေႃႇမတီႇငဝ်ႈငုၼ်းႁဝ်း ဢွၼ်ႁူဝ်ပွင်ပဵၼ်။ မိူဝ်ႈလဵဝ်ၼႆႉ ပၢင်ၵႅဝ်ႈယဝ်ႉၵႂႃႇသေတႃႉ ၵူၼ်းၸိူဝ်းၼႆႉ ပႆႇမိူဝ်းလူးၼေႃႈ။ ပေႃးဝႃႈ ႁဝ်းဢုပ်ႇၵၼ် ဢိၼ်ႇၾေႃႇမႄႇ ၵႂႃႇၼေႃႈ၊ ၵမ်းပေႃးၵိၼ်ၶဝ်ႈၵႂႃႇၵႂႃႇၼေႃႈ ႁဝ်းဢုပ်ႇၵၼ်ႁေ ၸိူဝ်းၼႆႉၵေႃႈ မၼ်းတေပွင်ႇၸႂ်မႃး ၵေႃႉၼၼ်ႉၵေႃႉၼႃႇ။ ဢၼ်ၶမ်ၸႂ်ၶမ်ၶေႃး ၸိူဝ်းၼႆႉဝႃႈ ၶႂ်ႈမီးတေမီးယူႇၼေႃႈ။ ဢၼ်ၸိူဝ်းၼႆႉ ပေႃးမႃးဢုပ်ႇၵၼ်ၼႆ မၼ်းတေၵႄႈလႆႈယူႇၼႆ ႁဝ်းထၢင်ႇၸိူဝ်းၼၼ်ႉၼႃႇ။ မိူဝ်ႈၼၼ်ႉတႄႉ ၵေႃႉၼၼ်ႉၵေႃႉၵေႃႈ တႃႇတေတူၺ်းၼႃႈၵၼ် ပေႃးဢမ်ႇၶႂ်ႈတူၺ်းၵၼ်ၼေႃႈ။ မိူဝ်ႈလဵဝ်မႃးၺႃးၵၼ်ၼႆ ဢုပ်ႇၵၼ် ပေႃးဝႃႈ မီးသင်ၼႆ ႁဝ်းငူပ်ႉငီႉၵၼ်လႆႈၼႆ မၼ်းပဵၼ်ၽွၼ်းလီႁဝ်းဢႃႈ။ တပ်ႉသိုၵ်းၸိုင်ႈတႆး SSA ၼႆႉ ၵေႃႇတင်ႈမႃးမိူဝ်ႈပီ 1964။ ၵေႃႉဢွၼ်ႁူဝ်ၵေႃႇတင်ႈၶိုၼ်ႈမႃး ပဵၼ်ၸဝ်ႈမႄႈၼၢင်းႁိူၼ်းၶမ်း ၵေႃႉပဵၼ်ၼၢင်းၸုမ်ႈလူင် ၸဝ်ႈၾႃႉမိူင်းယွင်ႁူၺ်ႈ ၸဝ်ႈသူၺ်ႇတႅၵ်ႈ ဝႃႈၼႆၶႃႈဢေႃႈ။ တပ်ႉသိုၵ်းလူင်ပွင်ၸိုင်ႈ တပ်ႉ ၶမယ 518 မွပ်ႈပၼ်ၶိုၼ်းလိၼ်ၵူၼ်းမိူင်း တႃႇ 13 ဢေႇၵႃႉ မိူဝ်ႈဝၼ်းထီႉ 24 လိူၼ်ဢေႇပရႄႇ ပီ 2018 တီႈလုမ်းၾၢႆၽွင်းငမ်း ၸႄႈဝဵင်းမိူင်းၼၢႆး ၸိုင်ႈတႆးပွတ်းၸၢၼ်း။ ၼႂ်းပၢင်ၼႆႉ မီးတူဝ်တႅၼ်းၾၢႆႇသိုၵ်း ၾၢႆႇလူင်ပွင်ၸိုင်ႈ ၾၢႆႇၽွင်းငမ်း ၽူႈတႅၼ်းပႃႇတီႇႁူဝ်သိူဝ် ဢိၵ်ႇၵူၼ်းဝၢၼ်ႈ ၶဝ်ႈႁူမ်ႈပၢၵ်ႇပၢႆ။ တီႈလိၼ် 13 ဢေႇၵႃႉၼႆႉ ပဵၼ်လိၼ်ၸဝ်ႈသူၼ်ၸဵတ်းၵေႃႉ မီးႁိမ်းဝၢၼ်ႈၼွင်ၶမ်း ၾၢႆႇၸၢၼ်းဝဵင်းမိူင်းၼၢႆး ယၢၼ်ၵႆမွၵ်ႈလၵ်းပၢႆ။ တီႈလိၼ်ၸိူဝ်းၼႆႉ ၺႃးသိုၵ်းလူင်ပွင်ၸိုင်ႈ ယိုတ်းဢဝ်ဝႆႉ ၸဵမ်မိူဝ်ႈ 1995။ တႃႇတေလႆႈၶိုၼ်းတီႈလိၼ်ၼႆႉ ယူႇတီႈၽူႈတႅၼ်းသၽႃးၵူၼ်းမိူင်း ၸၢႆးၸၢၼ်ႇတဵင်း လႆႈတၢင်ႇယွၼ်းၼႂ်းသၽႃး ၸဵမ်မိူဝ်ႈပီ 2016 လိူၼ်တီႇသႅမ်ႇပႃႇၼႆၶႃႈဢေႃႈ။ ၸွမ်းၼင်ႇလုၵ်ႈလၢင်းလၢၼ်လိၼ် လႄႈ ၽူႈတႅၼ်းသၽႃးၸႄႈဝဵင်းယွင်ႁူၺ်ႈ လႆႈၶတ်းၸႂ်သေ ပီႈၼွင်ႉၵူၼ်းမိူင်းယွင်ႁူၺ်ႈ တေဢၢၼ်းတမ်းဝၢင်းပူၵ်းတင်ႈ ႁုၼ်ႇႁၢင်ႈတွင်း ၸဝ်ႈၾႃႉလူင်ယွင်ႁူၺ်ႈ ၸဝ်ႈသူၺ်ႇတႅၵ်ႈ တီႈၶုမ်ၵုတ်ႉမၼ်းၸဝ်ႈ ဢၼ်မီးတေႃႇၼႃႈၵၼ်တင်းႁေႃၵဝ်ႇယွင်ႁူၺ်ႈ။ ၸဝ်ႈႁေႇမႃႇတႅၵ်ႈ လုၵ်ႈယိင်းၸဝ်ႈၾႃႉလူင် ၸဝ်ႈသူၺ်ႇတႅၵ်ႈ လၢတ်ႈဝႃႈ တႃႇတေသၢင်ႈႁုၼ်ႇႁၢင်ႈတွင်းၸဝ်ႈသူၺ်ႇတႅၵ်ႈၼႆႉ ဢူးၼေႇမဵဝ်း ၽွင်းတႅၼ်းသၽႃးၸႄႈဝဵင်းယွင်ႁူၺ်ႈ လႆႈၼမ်းလၢတ်ႈၼႂ်းပၢင်ၵုမ်သၽႃး လူင်ပွင်ၸိုင်ႈမိူင်းတႆး လႆႈၸႂ်ၸွမ်းသေ ပၼ်ဢၼုၺၢတ်ႈ။ ငိုၼ်းၵွင်ၵၢင်တႄႉ ပႃႇတီႇႁူဝ်သိူဝ်ၸွႆႈႁႃပၼ်။ ၼႂ်းလိူၼ်တေမႃးၼႆႉ တေၽၢၵ်ႇပၼ်ၸုမ်းႁဵတ်းႁုၼ်ႇႁၢင်ႈဝဵင်းလိူဝ်ႇလေႃႇပၼ်။ တေဢၢၼ်းပူၵ်းတင်ႈယဝ်ႉတူဝ်ႈ ၵွၼ်ႇပႆႇထိုင်ဝၼ်းၵိူတ်ႇမၼ်းၸဝ်ႈ ၼႂ်းလိူၼ်ဢွၵ်ႇထူဝ်ႇပႃႇၼႆႉ ဝႃႈၼႆၶႃႈဢေႃႈ။ ဟုတ်ကဲ့ဗျ။ ကျွန်တော်တို့ကတော့ သတ်မှတ်ထားတာ 9 ပေ ရှိရမယ်။ ဢေႃႈၶႃႈ ဢၼ်ႁဝ်းၶႃႈမၵ်းမၼ်ႈဝႆႉတႄႉ ႁုၼ်ႇႁၢင်ႈၼႆႉ တေမီးတၢင်းသုင် 9 ထတ်း၊ တေပဵၼ်ႁၢင်ႈၸဝ်ႈၾႃႉလူင် ၸဝ်ႈသူၺ်ႇတႅၵ်ႈ မုၼ်ၶူဝ်းၸွမ်ၸိုင်ႈ ဢၼ်ၼုင်ႈမိူဝ်ႈဝၼ်းႁႅၵ်ႈ ဝၼ်းဢဝ်လွတ်ႈလႅဝ်း တီႈဢင်းၵိတ်ႉၼၼ်ႉၶႃႈဢေႃႈ။ ႁုၼ်ႇႁၢင်ႈၼႆႉ တေပူၵ်းတင်ႈဝႆႉတီႈၶုမ်ၵုတ်ႉမၼ်းၸဝ်ႈ ဢၼ်မီးတေႃႇၼႃႈၵၼ်တင်းႁေႃၵဝ်ႇယွင်ႁူၺ်ႈ။ တေပူၵ်းတင်ႈပႃးလိၵ်ႈႁိၼ် ၵျွၵ်ႉသႃႇ တေတႅမ်ႈဝႆႉလိၵ်ႈတႆး လိၵ်ႈမၢၼ်ႈ လႄႈ လိၵ်ႈဢင်းၵိတ်ႉၼႆၶႃႈဢေႃႈ။ ပေႃးငိုၼ်းၵွင်ၵၢင်လိူဝ်တႄႉ တေဢၢၼ်းႁဵတ်းထႅင်ႈႁုၼ်ႇႁၢင်ႈဢၼ်ၼိုင်ႈသေ ပူၵ်းတင်ႈဝႆႉတီႈႁေႃၼႆၶႃႈဢေႃႈ။ ယိူင်းဢၢၼ်းဢၼ်လႆႈပူၵ်းတင်ႈႁုၼ်ႇႁၢင်ႈတီႈၶုမ်ၵုတ်ႉၸဝ်ႈၾႃႉၼၼ်ႉ ယွၼ်ႉပိူဝ်ႈၵူၼ်းဢႅဝ်ႇယဵမ်ႈတွင်ႈတဵဝ်း လတ်းၽၢၼ်ႇၵႂႃႇမႃးၵူႈဝၼ်း ဢွင်ႈတီႈႁေႃမႂ်ႇၼႆႉသမ်ႉ ဢမ်ႇပေႃးတေႃႇတႃၵူၼ်း။ ယိူင်းဢၢၼ်းဢၼ်လႆႈႁဵတ်းႁုၼ်ႇႁၢင်ႈၸဝ်ႈၾႃႉလူင်ယွင်ႁူၺ်ႈၼႆႉတႄႉ ႁႂ်ႈၵူၼ်းၼုမ်ႇလႆႈၶုၵ်းၶူၼ်ႉၶွပ်ႈထိုင် ၵုၼ်းမုၼ်ၸဝ်ႈၾႃႉလူင် ဢၼ်ပဵၼ်ၸွမ်ၸိုင်ႈၵေႃႉႁႅၵ်ႈမိူင်းမၢၼ်ႈ ဝႃႈၼႆၶႃႈ။ ႁၢင်ႈတွင်းၸဝ်ႈၾႃႉလူင်ယွင်ႁူၺ်ႈၼႆႉ တေပဵၼ်ႁုၼ်ႇၽူႈၼမ်းၸၢဝ်းၶိူဝ်း ႁုၼ်ႇႁႅၵ်ႈ ဢၼ်တေလႆႈပၵ်းၼႂ်းမိူင်းတႆး။ ၸဝ်ႈၾႃႉလူင်ယွင်ႁူၺ်ႈၼႆႉ ၵိူတ်ႇမိူဝ်ႈပီ 1896 ဝၢႆးဢဝ်လွတ်ႈလႅဝ်းၵွၼ်းၶေႃတီႈဢင်းၵိတ်ႉယဝ်ႉ လႆႈၶိုၼ်ႈပဵၼ်ၸွမ်ၸိုင်ႈမိူင်းႁူမ်ႈတုမ်ၵေႃႉႁႅၵ်ႈ ထိုင် 1952။ 1962 ၸွမ်သိုၵ်းၼေႇဝိၼ်းယိုတ်းဢႃႇၼႃႇသေ ၸဝ်ႈသူၺ်ႇတႅၵ်ႈ ၺႃးၵုမ်းၶင်တီႈၶွၵ်ႈဢိၼ်းၸဵင်ႇ တေႃႇပေႃးသဵင်ႈသုတ်းမုၼ် မိူဝ်ႈဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ 1962 ၽွင်းဢႃႇယုၸဝ်ႈလႆႈ 66 ပီၼႆၶႃႈဢေႃႈ။ တႃႇႁႂ်ႈမေႃသွၼ်လူင်ႉလႅၼ်ႇလၢႆးပုင်သွၼ် ပၢႆးဢွၼ်ႁူဝ်ၼႆသေ ၵေႃလိၵ်ႈလၢႆးၾိင်ႈငႄႈတႆးလႃႈသဵဝ်ႈ ၵေႃတႆးလႃႈသဵဝ်ႈ ႁူမ်ႈၵၼ်ၸတ်းႁဵတ်းပၢင်ၽိုၵ်းၽွၼ်ႉမေႃသွၼ် တႃႇၶၢဝ်းတၢင်း 5 ဝၼ်းၼႆၶႃႈဢေႃႈ။ ၶႃႈ တၢင်းၼႆႉ ဢၼ်ႁဝ်းၶႃႈၼႆႉတႄႉ ႁဝ်းၶႂ်ႈႁႂ်ႈၼမ်ႉၵတ်ႉမေႃသွၼ်ႁဝ်းၶဝ် တိူဝ်းၶိုၼ်ႈသုင်မႃးၶႃႈ။ ဢၼ်ၽၢႆႇသွၼ် မေႃသွၼ်ၶဝ်ၼႆႉ ၼမ်ႉၵတ်ႉၶဝ်ၼႆႉ တဵမ်တူဝ်ယဝ်ႉၶႃႈ။ ၵူၺ်းၵႃႈ ၽၢႆႇပၢႆးသွၼ်ၶဝ်ၼႆႉ လၢႆးသွၼ်ၶဝ်ၼႆႉ ၼင်ႇႁိုဝ်တေၶႅမ်ႉလႅပ်ႈလီငၢမ်း ႁႂ်ႈၵေႃႈပေႃးၵႂႃႇသွၼ်ၼႂ်းလုၵ်ႈဢွၼ်ႇၶဝ် ႁႂ်ႈပေႃးပွင်ႇၸႂ်ၼႂ်းလုၵ်ႈဢွၼ်ႇၶဝ် လီလီငၢမ်းငၢမ်းၼႆ ႁဝ်းၶႃႈယင်းဢၢၼ်းသေ တေသွၼ်ပၼ် ဢၼ်မိူၼ်ၼင်ႇဝႃႈ educational psychology ၶဝ် theory ၶဝ်ႁိုဝ်ၼႆ philosophy ၶဝ်ႁိုဝ်ၼႆ ႁဝ်းသွၼ်ပၼ်ပၢႆးၸိူဝ်းၼႆႉၶႃႈ။ ဢေႃႈ တႄႇမိူဝ်ႈ 96 ႁဝ်းတေႁဵတ်းမႃး တေႃႇထိုင်တေႃႈလဵဝ်ၼႆႉ မၼ်းမီးၵႂႃႇ 16 ပွၵ်ႈယဝ်ႉၶႃႈ။ ဢၼ်ၸႄႈဝဵင်းၼႆႉ မီးသၢမ်ၸႄႈဝဵင်းမႃးၶႃႈ။ လုၵ်ႉတီႈၸႄႈဝဵင်းလႃႈသဵဝ်ႈတႄႉ ပိူင်လူင်မၼ်းၶႃႈ။ ယဝ်ႉၵေႃႈ ၸႄႈဝဵင်းသႅၼ်ဝီႁိုဝ် ၸႄႈဝဵင်းၼမ်ႉတူႈႁိုဝ်ၼႆၵေႃႈ ၶဝ်ႈမႃးႁူမ်ႈပွင်ၶႃႈ။ ဢိူင်ႇဝၢၼ်ႈတင်းသဵင်ႈ မၼ်းမီး 38 ဝၢၼ်ႈၶႃႈ။ ပၢင်သွၼ်ၼႆႉ ၸတ်းႁဵတ်းတႃႇၶၢဝ်းတၢင်း 5 ဝၼ်း၊ မီးမေႃသွၼ်သႅၼ်းႁုၼ်ႈမႂ်ႇ ၸၢႆးပႅတ်ႇၵေႃႉ ယိင်း 84 ၵေႃႉ။ ၼႂ်းပွၵ်ႈၼႆႉၵေႃႈ မီးၶူးပုင်သွၼ်လၢႆလၢႆၵေႃႉ မႃးပူၵ်းပွင်သွၼ်ပၼ်လၢႆႁူဝ်ၶေႃႈၼႆၶႃႈဢေႃႈ။ ယဝ်ႉၵေႃႈ မေႃသွၼ်ၼၢင်းမူၺ်ထူး ၶိုၼ်ႈမႃးသွၼ်ပၼ် ၽၢႆႇၽိုၵ်းသၢၼ်းႁႄ ၽၢႆႇဝၵ်ႈႁႄ ၸိူင်ႉၼႆၵေႃႈ သွၼ်ပၼ်ၶႃႈ။ ယဝ်ႉၵေႃႈ ၶူးသႅင်မိူင်း ၶိုၼ်ႈမႃးသွၼ်ပၼ် leadership skill ၽၢႆႇၽူႈဢွၼ်ႁူဝ်ၶႃႈ။ ပၢႆးၽၢႆႇၽူႈဢွၼ်ႁူဝ် လီၼႆႉ တေႁဵတ်းႁိုဝ် ႁဵတ်းတူဝ်မိူၼ်ႁႂ်ႈပဵၼ်တူဝ်ယၢင်ႇ လုၵ်ႈဢွၼ်ႇၶဝ်ၼႆ တေႁဵတ်းႁိုဝ်ၼႆ ၶူးပုင်သွၼ် ၶူးသႅင်မိူင်း မႃးသွၼ်ပၼ်ၶႃႈ။ ယဝ်ႉၵေႃႈ မူႇၸုမ်း ၶူးပုင်သွၼ် ၵေႃလိၵ်ႈၵေႃတႆးၶဝ်ၵေႃႈ မႃးသွၼ်ပၼ်ၶႃႈ။ ၶဝ်ၼၼ်ႉ မႃးသွၼ်ပၼ် ၽၢႆႇၸတ်းႁဵၼ်း ၵၢၼ်ႁဵၼ်းႁိုဝ် ယဝ်ႉၵေႃႈ ပိုၼ်းတႆးလႄႈ ပိုၼ်းလိၵ်ႈလၢႆးတႆးၸိူဝ်းၼႆႉၶႃႈ ၶဝ်မႃးသပ်းလႅင်းၼႄၵႂႃႇၶႃႈ။ ဢေႃႈၶႃႈ ယဝ်ႉၵေႃႈ ၶိုၼ်းပႃးထႅင်ႈ ဢၼ်ၽၢႆႇၽိုၵ်းသၢၼ်းၼႆႉၼႆ ၶဝ်ႁွင်ႉဝႆႉ ၶူးပုင်သွၼ် သြႃႇၵျေႃႇၼီႇတူၺ်း မႃးသွၼ်ပၼ် ၶႃႇရႃႇတေႇႁဝ်းၶဝ်ၶႃႈ။ ယဝ်ႉၵေႃႈ သြႃႇမႃႉလူင် တီႈပိင်ႇၺႃႇၵေႃႈ လႆႈတေႃႇၼင်ႇ သိုင်ႇသိုင်ႇလႄႈ ၸဝ်ႈၶိုၼ်ႈမႃးသွၼ်ပၼ် ဢႄႇရူဝ်ႇပိၵ်ႉၶႃႈ။ ၼႂ်းၵၢၼ်သွၼ်တၢင်းၼွင်ႉၼႆႉၼႆႉ ၶႃႈၵေႃႈ တေမီးယူႇသွင်လွင်ႈၶႃႈ။ ဢၼ်ၶႃႈၸိူၵ်ႈတႄႉ ၶေႃႈထီႉၼိုင်ႈတႄႉ ၶႃႈၸိူၵ်ႈလၢႆး ဢၼ် တႃႇႁဝ်းတေပဵၼ်ၽူႈဢွၼ်ႁူဝ်ၼိုင်ႈၵေႃႉၼႆႉၶႃႈၼေႃႈ။ တႃႇတေပဵၼ်ၽူႈဢွၼ်ႁူဝ်ၼိုင်ႈၵေႃႉၼႆႉ တေလႆႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၽူႈဢွၼ်ႁူဝ်ၼႆႉ မၼ်းတေမီးသၢမ်မဵဝ်းၶႃႈၼႃႇၼေႃႈ။ ၶေႃႈထီႉၼိုင်ႈ ဢွၼ်ႁူဝ်တူဝ်ၸဝ်ႈၵဝ်ႇ၊ ၶေႃႈထီႉသွင် ဢွၼ်ႁူဝ်ၼႃႈႁိူၼ်းႁႃႉ ၼႃႈၵၢၼ်ႁိူၼ်းႁႃႉၼႆ။ ပေႃးဝႃႈၶေႃႈထီႉသၢမ် သမ်ႉတေမီးၽူႈဢွၼ်ႁူဝ်ၵူၼ်းတင်းၼမ်ၶႃႈဢေႃႈ။ ပဵၼ်သၢမ်လွင်ႈၼႆႉၼႆ ပေႃးဝႃႈႁဝ်းတေဢွၼ်ႁူဝ်လႆႈ ဢွၼ်ႁူဝ်လႆႈတူဝ်ၸဝ်ႈၵဝ်ႇၼႆၵေႃႈ မၼ်းတေပဵၼ်တွၼ်ႈၽွၼ်းလီၵႂႃႇ တွၼ်ႈတႃႇႁဝ်းၶႃႈ ဝၼ်းမိူဝ်းၼႃႈၼၼ်ႉၶႃႈၼေႃႈ။ ၶႃႈ ၶေႃႈထီႉသွင်တႄႉ ၵၢၼ်ႁဵတ်းဢၼ်ၶႃႈၵဵဝ်ႇ ဢၼ်ပဵၼ်လၢႆးပူၵ်းပွင်လုၵ်ႈဢွၼ်ႇၼၼ်ႉၶႃႈၼေႃႈ။ မိူဝ်ႈဢွၼ်တၢင်းတႄႉ ႁဝ်းၶႃႈဢမ်ႇယၢမ်ႈႁူႉမႃးၶႃႈ ဢၼ်ပဵၼ်တႃႇတေသွၼ်ႁဵၼ်းလုၵ်ႈဢွၼ်ႇၼႆႉ ႁဝ်းတေလႆႈသွၼ်ၸိူင်ႉႁိုဝ်ၼၼ်ႉၶႃႈၼေႃႈ။ ဢေႃႈ ၼႃႇ ဝၢႆးသေမႃးၶိုၼ်ႈပႃးၽုတ်းၽွၼ်ႉယဝ်ႉၼႆ ႁဝ်းသွၼ်လုၵ်ႈဢွၼ်ႇ မိူဝ်ႈဢွၼ်တၢင်းၼႆႉ ဝႃႈပဵၼ်လွင်ႈၽိတ်းမႃးၼၼ်ႉၼႃႇၼေႃႈ။ ဢေႃႈ ဢၼ်ၽိတ်းမႃးၼၼ်ႉၼႆ မိူဝ်ႈလဵဝ်ၼႆႉ ႁဵတ်းႁႂ်ႈႁဝ်းႁူႉဝႃႈ လၢႆးႁဝ်းသွၼ်လုၵ်ႈဢွၼ်ႇၼႆႉၼႆ ႁဵတ်းႁႂ်ႈလုၵ်ႈဢွၼ်ႇသူၼ်ၸႂ်မႃး ၼိူဝ်ၵၢၼ်ႁဵၼ်းႁဝ်းလႄႈသင်ၼၼ်ႉၶႃႈၼေႃႈ။ ႁဵတ်းႁႂ်ႈလုၵ်ႈဢွၼ်ႇတိုဝ်း ဢဝ်ပၢႆးဝူၼ်ႉဢၼ်ၶဝ်မီးမိူဝ်ႈဢွၼ်တၢင်းၼၼ်ႉ ဢၼ်ၶဝ်ယၢမ်ႈတူဝ်ထူပ်းၸိူဝ်းၼၼ်ႉ ထူပ်းဢွၵ်ႇမႃးလႄႈၼႆ ၵွပ်ႈၼၼ်လႄႈ ႁဵတ်းႁႂ်ႈလုၵ်ႈဢွၼ်ႇႁဝ်းၶဝ်ၼႆႉၼႆ ပဵၼ်မႃး ႁႂ်ႈၶဝ်မီးပၢႆးဝူၼ်ႉ ၶူင်သၢင်ႈဢွၵ်ႇလႆႈ တင်းတူဝ်ၸဝ်ႈၵဝ်ႇၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ တေၸႂ်ႉပႂ်ႉႁႂ်ႈႁဝ်းမေႃသွၼ် ပၼ်ၶေႃႈတွပ်ႇ ပၼ်ၶွမ်ႇမႅၼ်ႉမၼ်းၸိူင်ႉၼၼ်ၶႃႈ။ ဢေႃႈၶႃႈ။ ဢၼ်ပဵၼ်ပၢင်ၽိုၵ်းၼမ်ႉၵတ်ႉမေႃသွၼ်ၼႆႉၶႃႈၼေႃႈ မၼ်းၵေႃႈ ၽိုၵ်းပၼ်တူဝ်ထူပ်းႁဝ်းၶႃႈ ႁႂ်ႈမီးၼမ် ယဝ်ႉၵေႃႈ လွင်ႈဢၼ်ႁဝ်းဢမ်ႇႁူႉၵေႃႈ မၼ်းၵေႃႈလႆႈႁူႉမႃးၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ လွင်ႈတူဝ်ထူပ်းႁဝ်းၵေႃႈၼမ် ပၢႆးႁူႉပၢႆးႁၼ်ႁဝ်းၶႃႈၵေႃႈ လႆႈၶိုၼ်းမီးမႃးထႅင်ႈၼႆ။ သင်ဝႃႈပၢင်သွၼ်တီႈၵႃႈၼႆႉယဝ်ႉၵႂႃႇၼႆၶႃႈၼေႃႈ ၸွမ်းၼင်ႇဢၼ်ၶႃႈႁဝ်းလႆႈၽိုၵ်းလႆႈမေႃဝႆႉ ဢၼ်မေႃသွၼ်ႁဝ်းၶႃႈ ၵူႈၵေႃႉၵေႃႉၼၼ်ႉၶႃႈၼေႃႈ လႆႈမႃးပူင်သွၼ်ပၼ်ၵႂႃႇ လႆႈမႃးပၼ်တၢင်းႁူႉၵႂႃႇၸိူဝ်းၼၼ်ႉၼႆ ၸွမ်းၼင်ႇၶႃႈႁဝ်းၵဵပ်းလႆႈဝႆႉ တွင်းလႆႈဝႆႉၼႆ တေဢၢၼ်းၶိုၼ်းမိူဝ်းပူၵ်းပွင်ပၼ် ၼႂ်းဝၢၼ်ႈၼႂ်းသူၼ်ၸိူဝ်းၼၼ်ႉၶႃႈဢေႃႈ။ ၶၢဝ်ႇမႂ်ႇငဝ်းႁၢင်ႈသဵင်ၾၢႆႇတႆး တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉၶႃႈ တေပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ဝီႇတီႇဢူဝ်ႇႁဝ်းၶႃႈၼႆႉ ပီႈၼွင်ႉၶႃႈ ၶဝ်ႈတူၺ်းလႆႈတီႈ ထီႇဝီႇ DVB ၵူၺ်းသေဢမ်ႇၵႃး ၶဝ်ႈတူၺ်းထႅင်ႈလႆႈတီႈဝႅပ်ႉသၢႆႉ www.shannews.org ၵေႃႈလႆႈယူႇၶႃႈ။ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈသေ တႄႇဢဝ်လိူၼ်ၸၼ်ႇၼဝႃႇရီႇ 2018 ၼႆႉမႃး ႁဵတ်းဢွၵ်ႇပပ်ႉ တိူဝ်ႇသျၢၼ်း မႅၵ်ႉၵႃႇသိၼ်းသေ သူင်ႇယိုၼ်ႈထိုင်မိုဝ်းပီႈၼွင်ႉၶဝ်ယူႇၶႃႈဢေႃႈ။ သင်ဝႃႈပီႈၼွင်ႉၶႃႈ ၶႂ်ႈပိုၼ်ၽၢဝ်ႇၶၢႆၶူဝ်းၶွင် ႁၢၼ်ႉတၢင်းၶၢႆ ဢမ်ႇၼၼ် ႁူင်းႁႅမ်းႁေႃႇတႄႇၼႆၸိုင် ၵပ်းသိုပ်ႇမႃးလႆႈယူႇၶႃႈ။ ၶႃႈယိၼ်းၸမ်ႁွမ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ် ႁႂ်ႈပီႈၼွင်ႉၶႃႈ ယူႇလီၵတ်းယဵၼ်ၵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။